မႂ်ႇသုင်ထိုင်ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 25 လိူၼ်ထူၼ်ႈ 12 ပီ 2022 သေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇ သိုၵ်းမၢၼ်ႈလႄႈ တပ်ႉပွင်ၸု ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ႁိမ်းဝၢၼ်ႈၵေႃႉၼွႆႉ ၸႄႈဝဵင်းၵေႃႉၵရဵတ်ႉ ၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ်ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ၸွမ်းၼင်ႇ ၾဵတ်ႉပုၵ်ႉ ငဝ်းလႅင်းႁုင်ႈမႂ်ႇ တႅမ်ႈၼႄဝႆႉဝႃႈ မိူဝ်ႈၼႂ်းဝၼ်းထီႉ 22 လိူၼ်တီႇသႅမ်ႇပႃႇ ပီ 2022 ပွတ်းၼႆႉၼၼ်ႉ တပ်ႉပွင်ၸု KNLA PDF လႄႈတင်းသိုၵ်းမၢၼ်ႈၶဝ် လႆႈပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈၵေႃႉၼွႆႉ ၸႄႈဝဵင်းၵေႃႉၵရဵတ်ႉ မိူင်းယၢင်းၽိူၵ်ႇၼၼ်ႉဝႃႈၼႆ။ ၽၢႆႇတၢင်းသိုၵ်းမၢၼ်ႈ ယိုဝ်းမၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈၵေႃႉၼွႆႉၼၼ်ႉလႄႈ ႁဵတ်းႁႂ်ႈဝူဝ်းၵူၼ်းဝၢၼ်ႈလူႉတၢႆ 10 တူဝ် ဢမ်ႇၵႃး ဢဝ်ၶိူင်ႈမိၼ်သွင်လမ်းၵႂႃႇပွႆႇမၢၵ်ႇသႂ်ႇဝၢၼ်ႈထႅင်ႈဝႃႈၼႆ။ ဝၢႆးသေၼၼ်ႉ မိူဝ်ႈပွတ်းၼႆႉ ယၢမ်း 8 မူင်းၶိုင်ႈၼၼ်ႉ သိုၵ်းမၢၼ်ႈယိုဝ်းမၢၵ်ႇလူင်ဢမ်ႇထၢတ်ႇဢမ်ႇဝႆႉသေ ၶဝ်ႈဝၢၼ်ႈၵေႃႉၼွႆႉၵႂႃႇလႄႈ လႆႈပဵၼ်ပၢင်တိုၵ်းၵၼ်တင်း KNLA PDF သၢႆသိုၵ်းတေႃႇၼႃႉ သၢႆသိုၵ်းၶူဝ်ႇပရႃႇ ၸုမ်း ၾရီးတမ်ႇ ဝိၵ်ႉၵိတ်ႉ ၶဝ်ထႅင်ႈဝႃႈၼႆ။ ၼႂ်းပၢင်တိုၵ်းၼၼ်ႉ ၽၢႆႇတၢင်းသိုၵ်းမၢၼ်ႈလူႉတၢႆတင်းၼမ် ပႃးတင်းၽူႈမီးၸၼ်ႉၶုၼ်သိုၵ်းလူင်ၼိုင်ႈၵေႃႉ ၽၢႆႇတၢင်းသိုၵ်းမၢၼ်ႈတေႃႇၼႃႉ မၢတ်ႇၸဵပ်းၼိုင်ႈၵေႃႉ ၽၢႆႇတၢင်းသိုၵ်းမၢၼ်ႈလူႉတၢႆၵႃႈႁိုဝ်တႄႉတႄႉၼႆၼၼ်ႉတႄႉ ပႆႇလႆႈယိုၼ်ယၼ်လႆႈဝႃႈၼႆ။ ဢေႃႈၶႃႈ လိုၼ်းသုတ်းၵေႃႈ ၶႃႈယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၶၢတ်ႇၶလိပ်ႉဝီႇတီႇဢူဝ်ႇၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈ ၼႂ်းဝၼ်းတၢင်းၼႃႈၼၼ်ႉၼႆၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။